မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉ ၶႃႈႁဝ်းၼႆႉ တေဢွၼ်ၵူႈၵေႃႉၼေႃႈ မႃးပိၼ်ႇၶႃႇပူႇၼေႃႈ ၶိူင်ႈတတ်းယႃႈ Honda GX35 ၶႃႈ။ ဢွၼ်တၢင်းသုတ်း တေလႆႈမီးပွၵ်ႉတူဝ်ထီးၼေႃႈ။ ၼႆႉၶႃႈ ပွၵ်ႉတူဝ်ထီးၼေႃႈ ပိူဝ်း 8 ၼႆႉၶႃႈၼႃႇ။ သွင် ၶႆၶူင်းၼေႃႈ ၶႆၶူင်းပၢႆသႅၵ်ႇ ပၢႆပျႃး။ ဢၼ်လမ်ႇလွင်ႈသုတ်းၼႆႉ ပဵၼ်ၶႃႇပူႇၶႃႈၼႃႇ။ ဢၼ်ၼႆႉ ၶႃႈႁဝ်းသင်ႇမႃးတၢင်း သျွပ်ႉပီႇ ၼေႃႈ။ ပဵၼ်တူင်ႇလုၼ်ႈမၼ်းယူႇၼႃႇ လုၼ်ႈ Honda GX35။ ပေႃးတေယႃႉ ယဝ်ႉၵေႃႈ ထွတ်ႇဢွၵ်ႇမႃးလၢင်ႉ ၼႆၵေႃႈ ၵူဝ်တၢင်းၼႂ်းၶျိၼ်ႉသူၼ်ႇမၼ်းၼႃႇ မၼ်းၸင်ႇ ၽႃႈၵွင်ႈႁိုဝ် ႁူးၼမ်ႉမုင်းၼမ်ႉမၼ်းတၼ်ၼႆႉ ၵူဝ်သိုဝ်ႉဢမ်ႇယဝ်ႉၵမ်းလဵဝ်ၼေႃႈ။ ပိၼ်ႇဢၼ်ၼၼ်ႉဢၼ်ၼႆႉ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၶႃႈၵေႃႈ ဢဝ်မႃး သင်ႇမႃး ၵေႃႈသိုဝ်ႉမႃးယၢင်ႇၼေႃႈ ၽႃႈၵွင်ႈဢႃႇၵၢတ်ႇမူတ်းၼႆႉ ၶႃႈပိုတ်ႇတူၺ်းဢဝ်ဝႃႈ တင်ႈတႄႇၶႃႈသိုဝ်ႉမႃးၼႃႇ ၶႃႈဢမ်ႇတွၼ်ႈပိုတ်ႇတူၺ်းၵွင်ႈဢႃႇၵၢတ်ႇၼႆႉ ပွၵ်ႈ ဢၼ်ၼႆႉၼႆႉ ၵွင်ႈဢႃႇၵၢတ်ႇၼႆႉ ၵိုတ်းတီႈဝႃႈၼႆႉ ၶိူင်ႈလုတ်းဢဝ် ၶဝ်ၵေႃႈၸႂ်ႉၵၢၼ်မူတ်းယဝ်ႉၵႂႃႇ ၽင်သဵင်ႈဢဝ်။ ဢူဝ်ႇၶေႇ ၵမ်းႁဝ်းၵေႃႈ ယႃႉတူၺ်းၼႃႇ။ ဢွၼ်တၢင်းသုတ်းၶႃႈၼႃႇ ႁဝ်းတေယင်းၵေႃႈ ပူတ်းလွၵ်ႉဢၼ်တီႈၶိူင်ႈၵွၼ်ႇတၢင်းၼေႃႈ ဢၼ်တီႈႁူမ်ႇၵွင်ႈဢႃႇၵၢတ်ႇၼႃႇ ဢဝ်ၵေႃႉၶဝ်မႃးမိပ်ႇတီႈၵႃႈၼႆႉၼႆႉ ယဝ်ႉၵေႃႈလၢၵ်ႈဢွၵ်ႇ ႁဵတ်းၼႆၵူၺ်း။ ဢူဝ်ႈ တၢင်းၼႂ်းၶႃႈၼႆႉ ႁၢင်ႈႁၢႆႉၼႃႇ လူင်ၼႃႇ လူး ၼမ်ႉၽိုၼ်းၽႃႇထၢတ်ႈဢဝ် ၵမ်းၼႆႉၵေႃႈ ဢဝ် ပွၵ်ႉပိူဝ်း 8 ၼႆႉၼႃႇ ပတ်ႉ ဢၢႆႈ ၼွတ်ႉဢၼ်တီႈပိူၼ်ႈၶၼ်ဝႆႉၼႆႉ ပၼ်ႇဝႆႉၼႆႉ မီးသွင်တီႈ။ ၼႆႉၼႆႉ ၼႂ်းၼႆႉ မီးႁၢင်ႈဢဝ်ၼႆႉ ၵွႆသဵင်ႈၼႃႇၼႆႉ ၵွင်ႈဢႃႇၵၢတ်ႇၼႆႉ ၼႆႉၶႃႈၼႃႇ။ ဢူဝ်ႇၶေႇ မၼ်းမီးၵႃႈလႂ်ထႅင်ႈတီႈလႄႈ။ ဢေႃႈ သၢမ်တီႈ။ ဢၼ်ၼႆႉ လႆႈၸႂ်ႉႁႃႉၼႆႉ။ ဢၼ်ၼႆႉ လႆႈၸႂ်ႉ ပႃႇၸႄႇ 6 မိၼ်။ ဢူဝ်ႇၶေႇ ၵမ်းၵႂႃႇ ပႃႇၸႄႇ 6 မိၼ်မႃးႁႂ်ႈၵမ်း မီးဝႆႉၼႆႉ လိုမ်းလၢတ်ႈပႅတ်ႈပႃးၼေႃႈ။ ပႃႇၸႄႇ 6 မိၼ် မႃးၵႆႉလၢတ်ႈပၼ်ၽဵၼ်ႈၼေႃႈၼႆႉ လိုမ်းပႅတ်ႈ လိုမ်းပႅတ်ႈ ၼႆႉၼႃႇ။ ၸႄႇ 6 မိၼ်ၼႆႉ တိုၼ်းမီးမႃး လဵၵ်ႉၵၼ်ၼႃႇ ပႃႇၸႄႇႁူၵ်းလဵမ်ႇၼႃႇ။ ဢူဝ်ႇၶေႇ ၸႄႇ 6 မိၼ် ပတ်ႉတီႈၵႃႈၼႆႉဢွၵ်ႇ မီးဝႆႉၵႃႈလႂ် ဢေႃႈ မီးဝႆႉၵႃႈၼႆႉ။ ပေႃးသႂ်ႇဝႃႈ ဢမ်ႇပေႃးၵျၢင်ႉ။ သူလႆႈယႃႉလူင်ၼႆႉ မၼ်းၵျၢင်ႉဢဝ်လႃႈ။ မၼ်း တင်ႈတႄႇသိုဝ်ႉမႃးၼၼ်ႉ တၼ်းလႆႈပၼ်ႇလႆႈမႄးပွၵ်ႈၼႃႇ။ ဢူဝ်ႇၶေႇ ၵေႃႈပတ်ႉလႆႈဢိူဝ်ႈၼႃႇ မၼ်းၸဝ်ႈဝႃႈ ဢမ်ႇလႆႈလႃးလႃး။ ႁႂ်ႈၵမ်းၼေႃႈ ၸႂ်ယဵၼ်ယဵၼ်ၼေႃႈ။ ႁဵတ်းတီႈၽဵတ်ႇၽဵတ်ႇၼၼ်ႉၼႃႇ ၵမ်းဝႃႈႁဵတ်းထုၵ်ႇလၢႆးမႃး ဢၼ်ၼႆႉပိူၼ်ႈထႅမ်မႃး တႄႇမိူဝ်ႈသိုဝ်ႉဝၼ်းၼၼ်ႉၼႆႉ ပႃႇၸႂ် 6 မိၼ်းၼႆႉ မၼ်းပဵၼ်ၼႆဝႆႉၼႆၼႃႇ ထၢႆႇပဵၼ်သဝိတ်ႉပႃးၼႃႇၼႆႉ။ ဢူဝ်ႇၶေႇ မၼ်းပၼ်ဢွၵ်ႇလႆႈၼႆႉ ၵမ်းၼႆႉ မီးႁိုဝ်ထႃႈ ယဝ်ႉၼၼ်ႉၼႆႉ။ ဢေႃႈ ၶမ်ဝႆႉ တူဝ်ဢၼ်တီႈပိူၼ်ႈလွၵ်ႉဝႆႉ ယၢင်ႇၵေႃႈ ပိူၼ်ႈႁွင်ႉဝႃႈ တူဝ်ဢႃႇၵၢတ်ႇၼႆႉ ၵမ်းၼႆႉၵႂႃႇဢဝ် ယၢင်ႇၵေႃႈ ၶႆႇၶူင်း ၶႆႇၶူင်းပၢႆပႅၼ်ႇ ထွတ်ႇဢဝ်သၢႆဢႃႇၵၢတ်ႇၼႆႉဢွၵ်ႇၼႆႉ ၵမ်းၼႆႉ ယၢင်ႇၼႆႉ ၵမ်းၼႆႉၵေႃႈ လႆႈထႅင်ႈ ပႂ်ႉလုၵ်ႈသဵင်ဝႆႉ ယင်းမီးတီႈၶမ် ဢေႃႈ ၸႂ်ႈၵူၺ်း မီးၼႂ်းသဵင်ႈလူင် မၼ်းလွၵ်ႉၼႆႉ မီးသၢမ်သီႇတီႈၼႆႉ။ တေ 6 မိၼ်း ၶဝ်ႈၼႂ်းထႅင်ႈ မီးထႅင်ႈၸုတ်ႉၼေႃႈ တူၺ်းမီးၼႂ်းၼႆႉ မီးတႂ်ႈယၢင်ႇၵေႃႈ ၵႂၢင်ႈဢႃႇၵၢတ်ႇၼႆႉ ယႂ်ႇၶဝ်ႈၵႂႃႇၵေႃႈ ပတ်ႉ ဢၼ်ၼၼ်ႉမၼ်းၼႃႇ။ ၵမ်းၼႆႉၵေႃႈ ပတ်ႉၼွတ်ႉဢၼ်တီႈယူႇတီႈတႂ်ႈ ယၢင်ႇၵေႃႈ ၵႂၢင်ႈဢႃႇၵၢတ်ႇၼႆႉဝႃႈ ၵႂၢမ်းထႆးၼႆႉဝႃႈၼေႃႈ မီးသွင်တီႈၼႃႇ ႁႂ်ႈလႆႈၸႂ်ႉပၸ်ၸႂ် 6 မိၼ်းၼႃႇ သွင်တီႈ လိုမ်းလၢတ်ႈဝႆႉၼႃႇၼႆႉ ၼႆႉပဵၼ်သၢႆၾႆးၼႆႉၼႆႉ ၼႆႉပၸ်ၸႂ် 6 မိၼ်းၼႆႉ ၼႆႉၵေႃႈမီးထႅင်ႈတီႈၼႃႇ တႂ်ႈၼိုင်ႈ ၶႅၼ်းၼဵဝ်ဝႆႉၵွၼ်ႇၼႃႇ ပတ်ႉဝႆႉ ၼႆႉတႂ်ႈၼိုင်ႈ ဢူဝ်ႇၶေႇ ပတ်ႉဢဝ်လႄႈၼႆႉ တူၼ်ႈပေႃး ၸႂ်ႈ 6 မိၼ်း ႁိုဝ် 8 မိၼ်း 6 မိၼ်းၵႂႃႇ။ မၢင်ပွၵ်ႈ ပိူၼ်ႈၼမ်ၼႄသဵင်ၼႆႉ တူၺ်းၼႂ်းယူႇထုပ်ႉၵေႃႈ ပိူၼ်ႈၼႆႉ သိုင်ႇၺၢၼ်ႇပိူၼ်ႈၵွၼ်ႇၼေႃႈ။ ႁဝ်းၼႆႉ ႁဝ်းဢမ်ႇသိုင်ႇၼႆ ႁဝ်းတႄႉ ၼႆႉႁၢင်ႈႁဝ်းလၢတ်ႈသဵင်ဢႃႈ။ ဢူဝ်ႈ ၼႆႉၼႃႇ မႃး ယင်းလုတ်ႈထႅင်ႈ ဢေႃႈ ၼွတ်ႉၼႆႉ ၼႆႉ ဢူဝ်ႇၶေႇ ယၢဝ်းမႃး မႃးလႄႈ ဝဵၼ်ႁွင်ႈယၢင်ႇၼႆႉ လၼ်ႇဢူၵ်းလိူၵ်းၼႆႉ ဢူဝ်ႈ ၵမ်းၼႆႉဢေႃႈ ပူတ်း သၢႆၼမ်ႉမၼ်း သၢႆၵွင်ႈၼႆႉ မၼ်းၵႆႉတေႃႇဝႆႉၼႃႇၼႆႉ ၵမ်းၼႆႉ သႂ်ႇၶိုၼ်းၼႆႉ ၵမ်းလဵဝ်ဝႃႈ ၼႆႉၼႃႇ သၢႆလွတ်ႇလူမ်းၼႆႉဝႃႈ ငႃႈတေႃႇႁႂ်ႈၼႆ ငၢႆႈငၢႆႈၵေႃႈ ႁႂ်ႈမႃးဝၼ်းၼႆႉဝႆႉၼႆႉ ၵဝ်ႇၼႃႇ ဢူဝ်ႈ ဢဝ် သႂ်ႇႁႂ်ႈၼႆႉ လုတ်ႈထႅင်ႈလႃႈ ၵမ်းဢဝ်သႂ်ႇမႅၼ်ႈလၢႆးထႅင်ႈၼႆႉ ၵႆႉလိုမ်းတူၺ်းၼႆမေႃႈ လုတ်ႈတၢင်းလႂ်မႃးၼႆႉ ဢေႃႈ ႁႂ်ႈလုတ်ႈတၢင်းၼႆႉၵႂႃႇ။ ၼႆႉၼႃႇ ၼႆႉလုတ်ႈ ၵမ်းလဵဝ်ၵေႃႈ လၢင်ႉၵွၼ်ႇၼေႃႈ။ လႅပ်ႈဢီႈသင်ၼႆႉ မၼ်းၼႆႉ လုတ်ႈဢွၵ်ႇမႃးၼႆႉၼႃႇ။ သႂ်ႇၶိုၼ်း။ ဢူဝ်ႇၶေႇ ပဵၼ်ဢူးလိင်ႉ ယင်းလုၵ်ႉၵၼ်လႄႈၼႆႉ။ ဢၼ်ၼႆႉၵႂႃႇ ၼႆႉၼႃႇ ဢူးလိင်ႉ မၼ်းႁွင်ႉဝႃႈ ဢူးလိင်ႉၼႆႉ သႂ်ႇဝႆႉၵႃႈၼႆႉ ၼႆႉၵႂႃႇၼႆႉ ၼႆႉ။ ဢူဝ်ႇၶေႇ ယၢဝ်းမႃးၼႃႇ။ ၼႆႉ ပူတ်းၵမ်းၼႆႉ ပူတ်း သၢႆလွၵ်ႉ ၶၼ်လဵင်ၼႆႉၼႃႇ။ ယူႇပူတ်းဢႃႈ ၵမ်းၼႆႉ တၼ်းယၢမ်ႈၵေႃႈ ယူႇ မွၵ်ႈ လူဝ်ႇမႃးဢိတ်း ယဝ်ႉၵေႃႈ ၼႆႉဢွၵ်ႇဝႃႈ ၼၼ်ႉၼႆႉဝႃႈ ၼႆႉယူႇ ၼႆႉၶဝ်ပဵၼ်ၶႅမ်ႉမၼ်းၼႆႉၵေႃႈလႃႈ ဢဝ်ယၢင်ႇမႃးလွၵ်ႇဢႃႈၼႆႉ။ ဢေႃႈ ၶဝ်ႈၸႂ် ၼႆႉၼႄႇ လၢႆးၼႆႉ ၶွင်သုၵ်ႉသၵ်ႉၵျၢင်ႉၼႃႇ လၢႆးပူတ်းလွၵ်ႉ ၼႆႉၼႄႇ တင်း ပိပ်ႇတီႈၶၼ်လဵင်ဢႃႈၼႃႇ ဢီးၶဝ်ႈၵႂႃႇ ပိပ်ႇၶၼ်လဵင် လူဝ်ႇလၢတ်ႈဝႃႈ တီႈၵၼ်ၼၼ်ႉၼႃႇလႄႈ ပေႃးပိပ်ႇၶၼ်လဵင်ၵေႃႈ မိူဝ်ႈတႄႇႁဝ်းၼႆႉ တၢင်းၵေႃႈ ဢဝ်မိုဝ်းပၢမ်ႉဝႆႉ ပွႆႇၶၼ်လဵင် ပပ်ႉ လၢၵ်ႈသၢႆဢွၵ်ႇဢႃႈ ၶိုၵ်ႉၼႃႇ ဝႃႈၼၼ်လႄႈ ငၢႆႈငၢႆႈ ဢေႃႈ ဢဝ်လီသုၵ်ႉသၵ်ႉလႄႈ ၵေႃႈမႃးပူတ်းသၢႆၼႆႉ ယၢပ်ႇႁူဝ်ယူႇၼႆႉတႄႉ ၼႆႉၵႂႃႇ တင်ႈတႄႇသိုဝ်ႉမႃးၼႆႉ ပုတ်ႈပွၵ်ႈငဝ်ႈဢႃႈၼႆႉ သၢႆၼႆႉၼႆႉ သၢႆၼမ်ႉမၼ်းၼႆႉ သွင်တီႈလႄႈၵေႃႈ မီးၵိပ်ႉႁဵင်ၵႂႃႇၼႆႉ။ ဢဝ်ႁၢင်ႈမႃးပႆႇ ဢေႃႈ မၼ်းသုၵ်ႉသၵ်ႉၵႂႃႇလူးၼႆႉ ပုတ်ႈသၢႆၼမ်ႉမၼ်းၼႆႉ။ ယႃႇလိုမ်းပူတ်းပႃးၼႆႉၼႆႉ ယၢင်ႇၵေႃႈ သၢႆလွၵ်ႉ သၢႆလွၵ်ႉ ၸႄႈပိူဝ်ႇပႅတ်ႈဢႃႈ မိတ်ႈလႄႈၼႃႇ ပၼ်သုၵ်ႉထႅင်ႈၵမ်း ပေႃးၼႃႇ လူတ်ႉမႃး ဢူဝ်ႇၶေႇ မႃးၵႆႉ ပူတ်းသၢႆလွၵ်ႉဢၼ်ၼႆႉလႄႈ ၵေႃႈမႆႈလူဝ်ႇပူတ်း ဢၼ်ၼႆႉ လွၵ်ႉဢီႈသင်ၵေႃႈ လွၵ်ႉၶၼ်လဵင်ၼႆႉ မီးၼွတ်ႉၵႅပ်ႈဝႆႉႁဵတ်းဝႃႈၼႆၵေႃႈ ၼႆႉၼႃႇ လုတ်ႈလႆႈၼႃႇၼႃႇ ၶႄႇၶႃမႃးၼႆႉ ၶမ်ယၢင်ႇၶဝ်ဢႃႈ ဢေႃႈ သၢႆၼမ်ႉမၼ်း သၢႆၼမ်ႉမၼ်း မၼ်းၵေႃႈၼႆႉ မၼ်းလႆႈပူတ်းဢွၵ်ႇၼႆႉ ပႃးသၢႆၼမ်ႉမၼ်း ႁႂ်ႈၵမ်ႉၵႂႃႇ မၼ်းပဵၼ်ႁွင်ႈ ပဵၼ်ႁွင်ႈဝႃႈယၢင်ႇဢႃႈ လူတ်ႉသဵၼ်ႈလဵၵ်ႉလဵၵ်ႉဢဵင်ၵေႃႈ မၼ်းလွၵ်ႉဝႆႉ သၢႆၼမ်ႉမၼ်းၼႆႉ ၵေႃႈ ၸႂ်သၢင်ႈတႄႉတႄႉ ၵႆႉသုၵ်ႉသၵ်ႉႁႂ်ႈၼႆၼႆႉ ဢီႈလူင်း ဢီႈလူင်းၼႆႉ ငဝ်ႈၼေႃႈ ၶႅင်သိဝ်ႈယူႇ မၼ်းပဵၼ်မၼ်းၼႆ။ တိၼ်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 ၼေႃႈ။ မၼ်းဝႆႉၼႃႇ။ ဢေႃႈ ဝႆႉ ဢၼ်ၼႆႉ ႁိုင်ၼႃႇၼႃႇ ပူတ်းသၢႆၼမ်ႉမၼ်းၼႆႉ မၼ်းပေႉမၼ်း။ ၶႅင်ၸိုင်ယူႇ။ ၼၼ်ႉဢွၵ်ႇ ၼႆႉ ၵမ်းလဵဝ်ၵေႃႈ လၢင်ႉၼႆႉၵေႃႈ သင်ႇဢလႆႇတၢင်းၼႂ်းၼေႃႈ။ ၼႆႉလႄႈ ဢၼ်လီၼႆႉၵေႃႈ ၵွႆးပုတ်းထႅင်ႈ။ ဢၼ်ၼႆႉ ႁဝ်းလႆႈဢၼ်မႂ်ႇမႃး ၶွင်တူင်းလုၼ်ၼႆႉ မိူၼ်ၵၼ်ၼႆႉ ပေႃးပဵၼ်ၶွင်တႄႉၵေႃႈ မိူၼ်ၵၼ်လီလီ ႁႃႉ ၶွင်တႄႉၼႃႇ ၼႃႇ ၼႃႇ။ တၢင်းၼႂ်းၵေႃႈ မိူၼ်ၵၼ် တူင်းလုၼ်ၼႃႇ မိူၼ်ၵၼ်လီလီ မႂ်ႇလႄႈၵဝ်ႇၼႃႇ။ ဢူဝ်ႇၶေႇ ပေႃးၵူဝ်တူင်းလုၼ်ၼႆႉ ဢမ်ႇလီၼႃႇ။ ၵမ်းလဵဝ်လႄႈၼႆႉ လၢင်ႉဢိတ်းဝႃႈ ၵူဝ်ၼႃႇ လုၵ်ႈၼႆႉ ၸင်ႇတေသိုဝ်ႉမႃးၼႃႇ ယင်းပႆႇလႆႈ လၢင်ႉလီႁေ ပွၵ်ႈဢွၵ်ႇၼႃႇ။ ဢူဝ်ႇၶေႇၶႃႈ ၵမ်းႁဝ်းမႃးလၢင်ႉဢိတ်း ၵမ်းႁဝ်းၵေႃႈ ဢဝ်သႂ်ႇၶိုၼ်းမႃး။ ဢူဝ်ႇၶေႇ ၵမ်းၼႆႉၵေႃႈ သႂ်ႇၶိုၼ်းဢႃႈၼႃႇ။ ဢၼ်တၢင်းသုတ်း ယႃႇလိုမ်းသႂ်ႇၼႆႉၼႄႇ ပႃႇၵဵၼ်ႇၼႆႉ သႂ်ႇပႃႇၵဵၼ်ႇၶဝ်ႈၵႂႃႇ။ ၼႆႉၵေႃႈ ၼႆႉယူႇ သႂ်ႇပႃႇၵဵၼ်ႇၼေႃႈ။ သႂ်ႇပႃႇၵဵၼ်ႇၶဝ်ႈၵႂႃႇ ၵေႃႈဢမ်ႇသုၵ်ႉသၵ်ႉသင်ၵေႃႈၼႃႇ။ ၼႆႉၵေႃႈ ဢဝ်ၶႃႇပူမႂ်ႇၶဝ်ၼႆႉ ၶႃႇပူမႂ်ႇ သႂ်ႇၶဝ်ႈၵႂႃႇ။ ၼႆႉ သႂ်ႇလွတ်ႇၼမ်ႉမၼ်းတၢင်းၼႆႉ တေသႂ်ႇၼိုင်ႈတၢင်းၵေႃႈလႆႈဢေႃႈၵေႃႈ သႂ်ႇဢၼ်ၼႆႉတၢင်း ၶဝ်ႈဢေႃႈ ၶမ်ၵႂႃႇလႄႈ ၸႂ်တၢင်း ၸႂ်ႁူ ၽိတ်းႁူ လွတ်ႇၼမ်ႉမၼ်း ဢၼ်ၼႆႉၼႆႉ ပဵၼ်လွတ်ႇတႂ်ႈၼႆႉၼႃႇ။ သႂ်ႇၶိုၼ်းၼႆႉ ပဵၼ်ငၢႆႈ လႄႈၵေႃႈ သႂ်ႇၵိပ်ႉၼႆႉ လွၵ်ႇဢၢႆႈၶေႃးၼၼ်ႉၶိုၼ်း။ ၵိပ်ႉၼႆႉ ၼႆႉလွၵ်ႇၼႃႇ။ ယဝ်ႉၵေႃႈ သႂ်ႇၼမ်ႉမၼ်း ငၢႆႈငၢႆႈၼႃႇ လႄႈၵေႃႈ သႂ်ႇၶိုၼ်း လႄႈၵေႃႈ ၼႆႉ သၢႆ ၶမ်ၶမ်ဢေႃႈ ဢေႃႈ လိုမ်းပႅတ်ႈ ဢီးလူင်းမႃး ဢီးလူင်းမႃးၵေႃႈ သၢႆပႃႇၼႂ်းႁူးၼႃႇ။ ငႅင်းဢဝ်ၼႃႇ ႁႃႉ ၵေႃႈသုၵ်ႉသၵ်ႉယၢင်ႇၶဝ်လူး လႄႈၵေႃႈ ပတ်ႉႁႂ်ႈမၼ်းမၼ်ႈမၼ်ႈၼႅၼ်ႈၼႅၼ်ႈ ပတ်ႉၼွတ်ႉ ဢၼ်ၼႆႉၼႆႉ ပဵၼ်တီႈလေႃ ယၢင်ႇဝႃႈ ပုပ်ႉ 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 ၵမ်းၼႆႉ ယႃႇလိုမ်းသႂ်ႇဢူဝ်းလိင်ႉၼႃႇ။ ဢူဝ်းလိင်ႉမီးၵႃႈၼႆႉ လႄႈၵေႃႈသႂ်ႇ ယၢင်ႇဝႃႈ ၽႃၶွပ်ႇ မၼ်းၵေႃႈဢမ်ႇသုၵ်ႉသၵ်ႉဢီႈသင်ၵေႃႈ မၼ်းၸႂ်ႈၽိတ်းတၢင်းႁႃႉၼၼ်ႉ ဢေႃႈ ထုၵ်ႇယူႇ။ ၸိူင်ႉတူင်းလုၼ်ၵေႃႈ သႂ်ႇလႆႈ၊ ၸိူင်ႉတူင်းၵေႃႈ ၼႆႉၶိုဝ်းၸၢင်ႈသႂ်ႇ ယင်းႁူႉၼႆႉ ႁၼ်ၵၼ်ၼႃႇ ဢီႈ။ ၽိတ်းလွၵ်ႈမၼ်းၵေႃႈလႄႈ မၼ်းၵေႃႈၽိတ်းဢီႈသင်ၵၼ်ၼေႃႈ။ တူဝ်ဢႃႇၵၢတ်ႇ တူဝ်ဢႃႇၵၢတ်ႇလူမ်လူမ်ၼႆႉဢေႃႈ။ ယဝ်ႉၵေႃႈ သင်ၶိုၼ်းၼွတ်ႉ ပွၵ်ႉ ပိူဝ်း 8 တေႃႇၶႃႈၼေႃႈ ၶၢမ်ႈၶယပ်ႉၵွင်ႈၼႆႉ ဢူဝ်ႇၶေႇ ၼႆႉ သုၵ်ႉသၵ်ႉၵႄႈၼႆႉ ၼႆႉၵေႃႈ ဢၼ်ၼၼ်ႉၼႆႉ ၵူၼ်းထၢႆႇပၼ်ၼႆႉ မၼ်းမီးၼႃႇ ႁဵတ်းၼႆၼႆႉ လႆႈသုၵ်ႉသၵ်ႉၼႆႉ။ ယင်းၵေႃႈဢမ်ႇႁူႉၼႆႉၵေႃႈ သုၵ်ႉသၵ်ႉၼႃႇၼေႃႈ ၸႂ်ႈဝႃႈ ႁဵတ်းၵူၺ်း ၸႂ်ႈၼႆႉ မၼ်းၵေႃႈမီးႁႅင်းဢေႃႈၼႆႉ ၼႆႉၵေႃႈ ယႃႇလိုမ်းသႂ်ႇပႃး ဢီႈသင်ၵေႃႈ ၼွတ်ႉၽၢႆႇတႂ်ႈၼႆႉ ၼႆႉလႄႈလႃႇ ပိူဝ်း 6 ၼႆႉ ယွၼ်ႉဝႃႈ တေဢမ်ႇႁၼ်လႄႈၶႃႈ။ ၼႆႉတႂ်ႈၼႆႉ ပၼ်ႇၼွတ်ႉ 6 မိၼ်း မၼ်းၶႂ်ႈႁိုင်ၼႆၵေႃႈလႃႇ ၼႆႉၵေႃႈ ထႅင်ႈတူဝ်ၵၼ်ၼႆႉ ၼႆႉသႂ်ႇတီႈ ပဵၼ်သၢႆၾႆးၼႃႇ။ သႂ်ႇၽိတ်းတီႈၼႆႉ သႂ်ႇၽၢႆႇသုင်ၼႆႉၵႂႃႇ။ သဝိတ်ႉၾႆးၼႃႇ။ ပတ်ႉႁႂ်ႈမၼ်းမၼ်ႈၼႆႉ မၼ်းတၼ်းတၼ်းၼႆႉၵေႃႈလႆႈၵႂႃႇ။ တႂ်ႈၼႆႉ မၼ်းတေၵမ်း ၶႄႇၶႄႇမႄႈ သႂ်ႇၵွင်ႈဢႃႇၵၢတ်ႇ ၵွင်ႈဢႃႇၵၢတ်ႇဝႃႈ ၸိူမ်သဵင်ဢႃႈၼႃႇ သိုဝ်ႉမႃး 75 ၵွၼ်ႇၼႆႉ ၼႂ်းဝဵင်းၼႆႉ ၼႂ်းဝဵင်းမႄႈႁွင်ႈသွၼ်ၼႆႉ ဢၼ်ၵဝ်ႇၼႆႉ ဢမ်ႇမီးဢူဝ်ႈ ႁၢႆၵႂႃႇသဵင်ႈယဝ်ႉ။ ၸႂ်ႉလႆႈလႄႈၼႆႉ ႁဵတ်းၼႆယူႇ မႅၼ်ႈယူႇ မီးႁူးလဵၵ်ႉလဵၵ်ႉဢီႈသင်ထႅင်ႈ ဢူဝ်ႈ မႅၼ်ႈဢႃႈ ႁဵတ်းၼႆ ၸင်ႇထုၵ်ႇဢႃႈ ၸႂ်ႉတူင်ႇလုၼ်ၵေႃႈလႆႈ ၵူမ်ႈတူင်ႇလုၼ်ၵေႃႈ ၼႆႉႁိုဝ်လႆႈ ၼႆႉၼႃႇ ဢၼ်ၼၼ်ႉၼႃႇ မီးလွၵ်းသုၵ်ႉသၵ်ႉ ဢီႈၶဝ်ၵႂႃႇၼၼ်ႉၼႃႇ ဢွၵ်ႇမႃးလႆႈလႄႈ တႄႉႁူႉဝႆႉၼႃႇ မၼ်းၵေႃႈ ၸၢမ်းသတၢတ်ႉဝႃႈ မၼ်းတၢင်းသုတ်း ပွပ်ႉတီႈ တီႈတၼ်ၼမ်ႉမၼ်းၵွၼ်ႇၼႃႇ တူတ်ႇၼမ်ႉမၼ်းၶိုၼ်ႈမႃးၵွၼ်ႇ ႁွင်ႈၼမ်ႉမၼ်း မၼ်းပမ်ႉၵွၼ်ႇၼႃႇ။ ၶၢႆၼႆၼႆႉ ႁဵတ်းၼႆ တိၵ်းတိၵ်း မၼ်းၵွႆးၵွႆးယူႇၼႆႉ။ ၼမ်ႉမၼ်းမႃးၵွၼ်ႇ။ မၼ်းပႆႇမီးလႃးလႃးၼႃႇ ၶႃႈပူႇၼႆႉ ၸၢမ်းလုတ်ႇၵႂႃႇၼႃႇ။ တိုၵ်ႉမႂ်ႇယူႇၼႃႇ။ ဢၼ်ၼႆႉ ဝႆႉႁႂ်ႈၵမ်ႉယဝ်ႉ။ ယဝ်ႉ ပေႃးၼမ်ႉမၼ်းမႃး ဢၼ်ၼႆႉ ပေႃးၶႂ်ႈလီယူႇၼႆႉ။ ဢၼ်ၼႆႉ သဵင်ႈငိုၼ်းထႅင်ႈၼႆႉ။ သုၵ်ႉသၵ်ႉၼႃႇၼေႃႈ ၼၼ်ႉၼႃႇ။ ၼႆႉႁွင်ႉဝႃႈသင်ၼေႃႈ။ ဢူဝ်ႇၶေႇၶႃႈ ၵမ်းၼႆႉၶႃႈၼႆႉၵေႃႈ တေမႃးၸၢမ်းတူၺ်း ၼူဝ်ႇတူၺ်းၸၢၵ်ႈၼေႃႈ ၼင်ႇတေတူဝ်ၼႆႉၵႂႃႇ။ ယဝ်ႉယဝ်ႉ ၼႃႇ ၵမ်းၼႆႉတႄႉ။ ဢူဝ်ႇၶေႇ။ ဢူဝ်ႇၶေႇၶႃႈ ၼႆႉၵေႃႈ လႆႈဝႃႈ ဝၢင်းယူႇၼႃႇၶႃႈၼႃႇ။ ဢေႃႈ ၼႆႉၵေႃႈ လႆႈဝႃႈ ဝၢင်းယဝ်ႉၶႃႈၼႃႇ။ မၼ်းၵေႃႈ ဢမ်ႇငၢႆႈဢမ်ႇယၢပ်ႇၼေႃႈ။ ပေႃးႁဝ်းသင်ႇၶွင်မႃး တူင်ႇမႅၼ်ႈဢႃႇ လုၼ်ႈဢၼ်တီႈပိူၼ်ႈၸႂ်ႉတိုဝ်းၼႆႉၵေႃႈ မၼ်းၵေႃႈသင်ႇထုၵ်ႇဢလူင်ႇဢလႆႇၼႆႉၵေႃႈ တေႁႃငၢႆႈဢိတ်း။ တၢင်ႇယီႈႁေႃႈ တၢင်ႇမဵဝ်းတႄႉ ၶႃႈၵေႃႈ ဢမ်ႇလႆႈလဵၼ်ႈတူၺ်းၶႃႈၼႃႇ။ ၽဵင်ႇႁွၼ်ႇတႃႇတႄႉ ၵွပ်ႈပိူဝ်ႈဝႃႈ မၼ်းၶႂ်ႈႁႂ်ႈႁဝ်းတေလႆႈတူၺ်းလီလီၼၼ်ႉၼႃႇ။ ဢလႆႇမၼ်းၵေႃႈတေမီး ၵူၺ်းၼႃႇ ၶႂ်ႈၵႃႈဢိတ်း ၵႃႈၵူၺ်းၼႃႇ ပေႃးၸႂ်ႉၵၢၼ်လႆႈ ႁဝ်းၵေႃႈ လႆႈသုမ်းငိုၼ်းလၢႆၼေႃႈ။ မိူၼ်ပွၵ်ႈပွၵ်ႈ သိုဝ်ႉၶွင်မႃးၼေႃႈ ၶိူင်ႈတတ်းယႃႈ ၵႃႈလႆႈပေႃးတႄႉ မၼ်းၵွႆမႃးၼႆႉ သွမ်ႈဢမ်ႇၶႂ်ႈလႆႈ မေးပေႃးဢမ်ႇလႆႈ ပေႃးၶႂ်ႈဢဝ်ပႅတ်ႈဢၼ်ၵမ်းလဵဝ်ၼႃႇ။ မၼ်းတႃႇၶိူင်ႈၶႃႈၼႆႉၵေႃႈ ၶႃႈသိုဝ်ႉမႃးၼႆႉ ဢူဝ်ႈ ၶႂ်ႈမီးပဵၼ် 10 ပီယဝ်ႉၶႃႈယဝ်ႉ။ ပိူဝ်ႈၶႃႈလႆႈမႃးတတ်းယႃႈမိူဝ်ႈၵမ်းပူၼ်ႉၼႆႉၼႃႇ ပဵၼ်ၼႆၼႃႇ ယွၼ်ႉၼႆႉ ယၢင်ႇၵေႃႈ ဢဝ်ဝႃႈ သတၢတ်ႉတိတ်းလႄႈ ၵူႈတႃႇသေႇ မၼ်းတွၼ်ႈမီးဢႃႇၵၢၼ်ႁဵတ်းၼႆ ပွၵ်ႈၼႆႉ မိူဝ်ႈမႃးတူၺ်းဢွင်ႇ ပဵၼ်ၼႆဝႃႈ ၶႃႈပူးၼၼ်ႉ မၢၵ်ႇလုၵ်ႈၵႅဝ်ႈ ယၢင်ႇဢႃႇ သႂ်သႂ် ဢၼ်တီႈၽႂ်တႅမ်ႇၼၼ်ႉ မၢၵ်ႇလုၵ်ႈပမ်ႉၼၼ်ႉၼႃႇ လႅဝ်ၼႃႇ တႅၵ်ႇဢၼ်ၼႃႇ ၶႃႈဝႃႈ ပေႃးၶႂ်ႈသိုဝ်ႉဢၼ်ၼၼ်ႉမႃးပိၼ်ႇယူဝ်းယူဝ်းၼႆႉ ၵမ်းမၼ်းၵူဝ် ဢၼ်ၼၼ်ႉ တၢင်းၼႂ်းၵွႆလၢႆမဵဝ်းၼေႃႈ ၶႃႈၵေႃႈလႄႈသိုဝ်ႉမႃးသမ်လွင်းၼႆႉ ယဝ်ႉၵေႃႈ ဢၼ်ၼၼ်ႉၵေႃႈ ၸမ်မႄးတူၺ်း ၵေႃႈပတ်ႉဢွၵ်ႇမႃး ၵေႃႈပိၼ်ႇလုၵ်ႈယၢင် ယၢင်ႇၵေႃႈ မိူၼ်ၸိူင်ႉၵွၵ်းၵႅဝ်ႈၼၼ်ႉၼႃႇ ၵူၼ်ႈၼၼ်ႉၼႃႇ သႂ်သႂ်ၼၼ်ႉ ၸၢမ်းသၢင်ႇၼၼ်ႉ မႃးပိၼ်ႇတူၺ်းၼႆႉ ပေႃးၵႃႈယႂ်ႇၵေႃႈယူႇ ထႃႈတေမီးၶၢႆၵႂႃႇ ၼမ်ၸိူင်ႉၼႆၵေႃႈ မၼ်းတႃႇၶလိပ်ႉ ဢၼ်တီႈယွၼ်း ပုၼ်ႈတႃႇၶလိပ်ႉဢၼ်တီႈပဵၼ် ၶႃႇပူႇၼေႃႈ ႁွၼ်ႇတႃႇ GX 35 ၼေႃႈ ၶိူင်ႈတတ်းယႃႈၶႃႈ မိူဝ်ႈၼႆႉၼႆႉၵေႃႈ ယဝ်ႉယႃႇလီ ၶႄႇၶႄႇလီငၢမ်းဢႃႈၼေႃႈ။ ဢူဝ်ႇၶေႇၼေႃႈ ၵမ်းလဵဝ်ဝႃႈ မၼ်းပႅတ်ႈလႄႈ တူဝ်တႄႉယူႇၼႆႉ ၼႆႉၼႃႇ။ ၶိူင်ႈၵေႃႈ ၸပ်းဢဝ်ၼႃႇ မၼ်းထႅင်ႈလွတ်ႈၼႃႇ ၼူၼ်ႉၼႆႉၵၼ်ၼႆႉၵႂႃႇ ဢူဝ်ႇၶေႇ ဢဝ်မႆႉၼႃႇ ၵႂႃႇႁဵတ်းၵၢၼ်လႆႈၼႃႇ ၵၢၼ်ၼႃႈႁိူၼ်းတႆးၼႆႉ ပေႃးမေႃႁဵတ်းမေႃၶိုင်ၵေႃႈ ၸၢင်ႈပိူၼ်ႈလဵင်ႉၵွၼ်ႇၼေႃႈ။ ၵၢၼ်ၼႆႉ ၶိုၵ်ႉၵွၼ်ႇၶွၼ်ႇၼေႃႈ၊ ၵၢၼ်ပေႃႈႁိူၼ်းပေႃႈယေး ထုၵ်ႇလႆႈႁူႉ ထုၵ်ႇလႆႈမီး ထုၵ်ႇလႆႈမေႃဝႆႉၼေႃႈ။ မေႃမႃး ၸၢင်ႈပိူၼ်ႈလဵင်ႉ။ ဢူဝ်ႇၶေႇၶႃႈ မိူဝ်ႈၼႆႉ မႂ်ႇသုင်ၶႃႈ။